ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶေႃႈမုၼ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ ၼႆၶႃႈၼေႃႈ။ ၸွမ်းၼင်ႇဢၼ်တီႈပီႈၼွင်ႉၶႃႈ မုင်ႈမွင်းၶႃႈၼေႃႈ ၶႂ်ႈႁူႉငဝ်းလၢႆးလွင်ႈၶိုပ်ႈၼႃႈ ရတ်ႉသျႃးလႄႈတင်း ယူႇၶရဵၼ်း ပဵၼ်ႁိုဝ်ပဵၼ်ႁႃၽွင်ႈ ၼႆၶႃႈၼႃ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၵေႃႈဝႃႈလႆႈၶႃႈၼႃ။ မၼ်းမီးၶၢဝ်ႇငၢဝ်း ရတ်ႉသျႃးၸႂ်ႉတရူၼ်း ႁေၵေႃႈ ယိုဝ်းတီႈယူႇၶရဵၼ်း။ ၵမ်းၼႆႉသမ်ႉၶႃႈၼႃ လိူၵ်ႈလိူၵ်ႈတီႈမွတ်ႉသၵူဝ်ႇၼႆႉ မီးၵူၼ်းလေႃ မိူၼ်ၸိူင်ႉဝႃႈ ဢဝ်တရူၼ်းႁေမႃးပွႆႇမၢၵ်ႇပွႆႇႁၢင်ႈ ႁဵတ်းၸိူင်ႉၼႆၼႆၶႃႈၼႄ။ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းလွင်ႈဢၼ်ရတ်ႉသျႃးႁဵတ်းတီႈယူႇၶရဵၼ်းၵွၼ်ႇ။ ရတ်ႉသျႃးၸႂ်ႉတရူၼ်း မၢၵ်ႇမိတ်ႉသၢႆး ပိုတ်းယိုဝ်းၸွတ်ႇတူဝ်ႈတီႈၼႂ်းဝဵင်းလူင်ယူႇၶရဵၼ်း ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 ပီ 2023 ၼၼ်ႉၶႃႈၼႃ ၾၢႆႇတၢင်းတပ်ႉသိုၵ်းယူႇၶရဵၼ်း လႆႈႁၢႆးငၢၼ်းဝႃႈ ရတ်ႉသျႃးၶႃႈ လႆႈၸႂ်ႉတရူၼ်းလႄႈ မၢၵ်ႇမိတ်ႉသၢႆး ပိုတ်းယိုဝ်းၸွတ်ႇတူဝ်ႈတင်းဝဵင်းလူင်ၶဵပ်ႈ ဢိၵ်ႇတင်းထႅင်ႈလၢႆပိုၼ်ႉတီႈ ၼႂ်းဝဵင်းလူင်ယူႇၶရဵၼ်းလႄႈ ယင်းလၢတ်ႈထႅင်ႈဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ရတ်ႉသျႃးလႆႈပိုတ်းယိုဝ်းၵၢင်ႁၢဝ် တၢင်းၵၢင်ႁၢဝ်သႂ်ႇယူႇၶရဵၼ်း ပဵၼ် 27 ပွၵ်ႈသေယဝ်ႉၵူၺ်းဢမ်ႇၵႃး ယင်းၸႂ်ႉမၢၵ်ႇမိတ်ႉသၢႆး မွၵ်ႈ 80 လုၵ်ႈ ပိုတ်းယိုဝ်းထႅင်ႈ ႁဵတ်းၸိူင်ႉၼႆဢေႃႈ။ ဝၢႆးသေ ရတ်ႉသျႃးလႆႈယိုဝ်းမၢၵ်ႇလူင် ၶဝ်ႈၵႂႃႇတီႈၼႂ်းဝဵင်းၶႃႇသၼ်ႇ မိူင်းယူႇၶရဵၼ်းၼၼ်ႉယဝ်ႉၶႃႈ ႁဵတ်းႁႂ်ႈမီးၵူၼ်းလႆႈတၢင်းမၢတ်ႇၸဵပ်းသီႇၵေႃႉလႄႈ ၾၢႆႇတၢင်းယူႇၶရဵၼ်းၵေႃႈလၢတ်ႈဝႃႈ ၶူင်သၢင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ယူႇၶရဵၼ်း ယိုဝ်းတရူၼ်းရတ်ႉသျႃးတူၵ်းၼႆႉ ပႅတ်ႇလမ်းၶႃႈ။ ဢိၵ်ႇတင်း ယိုဝ်းၵႅတ်ႇလႆႈမၢၵ်ႇမိတ်ႉသၢႆးထႅင်ႈ သၢမ်လုၵ်ႈ ဝႃႈၸိူင်ႉၼႆဢေႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၶႃႈၼႃ ၸွမ်ၸိုင်ႈယူႇၶရဵၼ်း ၸႄႇလႅၼ်ႇသၵီႇ လႆႈဢွၵ်ႇၶၢဝ်းတၢင်းၵႂႃႇတူၺ်းလွင်ႈၶိုပ်ႈၼႃႈ ၶူင်းၵၢၼ်တရူၼ်းလႄႈ မၢၵ်ႇမိတ်ႉသၢႆး တီႈတႃႈႁိူဝ်းၼႂ်းပၢင်ႇလၢႆႇလမ် သေလႄႈ ယင်းလႆႈမွပ်ႈဢၢပ်ႈသူးႁတ်းႁၢၼ် ဢိၵ်ႇတင်း ယိၼ်းၸူမ်းၶွပ်ႈၸႂ် ၵေႃႉသိုၵ်းၵေႃႉႁၢၼ် ဢၼ်ၸုၼ်ႉသၢႆၸႂ် တွၼ်ႈတႃႇဝၢၼ်ႈမိူင်းထႅင်ႈၼႆၶႃႈၼေႃႈ။ ပၢင်တိုၵ်းၼႂ်းမိူင်းယူႇၶရဵၼ်း ပွတ်းဝၼ်းဢွၵ်ႇ ႁူမ်ႈပႃးဝဵင်းပၵ်ႉမုတ်ႉ မႃႇတီႇၵႃႇ လႄႈတင်း လၢႆႇမႅၼ်ႇ ၼႂ်းပွတ်းတွၼ်ႈ တွၼ်ႇၼႅတ်ႉၼၼ်ႉၼႆႉ ယင်းတိုၵ်ႉမီးလွင်ႈပိုတ်းယိုဝ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈယူႇၶရဵၼ်းၼႆၶႃႈၼႃ တီႈမိူင်းယူႇၶရဵၼ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈတေမႃးတူၺ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၼႆႉပဵၼ်ႁၢင်ႈတီႈဝဵင်းလူင်မွတ်ႉသၵူဝ်ႇၶႃႈၼႃ ၵူႈၵေႃႉ။ ဢၼ်ၼႆႉၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပဵၼ်ႁဵတ်းၸိူင်ႉၼႆၶႃႈၼႃ ရတ်ႉသျႃးၶႃႈ ႁဵတ်းႁိုဝ်ႁဵတ်းႁႃၵေႃႈဢမ်ႇႁူႉဝႃႈ မီးတရူၼ်းၼႆႉၶႃႈၼႃ တရူၼ်းၼႆႉၼႆႉ မႃးပွႆႇမၢၵ်ႇတီႈမွတ်ႉသၵူဝ်ႇၼႆၶႃႈဝႃႈၼႃ။ မွတ်ႉသၵူဝ်ႇၼႆႉပဵၼ်ဝဵင်းလူင်ၶွင်ရတ်ႉသျႃးၼႃ။ မိူဝ်ႈဝႃးၼႆႉၵူၺ်း ၼႂ်းဝၼ်းထီႉ 4 လိူၼ်ထူၼ်ႈ 7 ပီ 2023 ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁွင်ႈၵၢၼ်ၽွင်းလူင်ၾၢႆႇၵႅတ်ႇၶႄရတ်ႉသျႃး ဢွၵ်ႇမႃးသပ်းၸႅင်ႈၵၢဝ်ႇ တေလႆႈဝႃႈၸိူင်ႉ ဢွၵ်ႇမႃးသပ်းၸႅင်ႈၼႄဝႃႈ ယူႇၶရဵၼ်းၼႆႉ သူင်ႇတရူၼ်းၼႆႉ တီႈဢေႇသုတ်းမၼ်း ႁႃႈလမ်းၶႃႈ ၶဝ်ႈပိုတ်းတိုၵ်းပွႆႇမၢၵ်ႇတီႈဝဵင်းလူင်မွတ်ႉသၵူဝ်ႇၼႆဢေႃႈ။ ၵူၺ်းၵႃႈဝႃႈ ရတ်ႉသျႃးၼႆႉတႄႉၵေႃႈ ယိုဝ်းတူၵ်းလႆႈတင်းသဵင်ႈတင်းမူတ်း ႁဵတ်းၸိူင်ႉၼႆၶႃႈ။ ရတ်ႉသျႃးလၢတ်ႈဝႃႈ တရူၼ်းတင်းႁႃႈလမ်းၶႃႈၼႃ ထုၵ်ႇၺႃးသိုၵ်းၶွင်ရတ်ႉသျႃးၼႆႉ ယိုဝ်းတူၵ်းတင်းမူတ်းတင်းသဵင်ႈၼႆၶႃႈ။ မီးတရူၼ်းသီႇလမ်း ထုၵ်ႇၺႃးဢၼ်ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ရတ်ႉသျႃးၼၼ်ႉ ယိုဝ်းတူၵ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်တေၸႂ်ႉလွင်ႈၶိူင်ႈဢၼ်ၼိူဝ်ၵၢင်ႁၢဝ် ပေႃးယဝ်ႉၵေႃႈ ဢီႇလႅၵ်ႉထရူဝ်ႇၼိၵ်ႉ ၸိူဝ်းၼႆႉ ႁေၵေႃႈယိုဝ်းၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ ဢၼ်တရူၼ်းတီႈဢၼ်မိၼ်ၶဝ်ႈ တေၵႂႃႇပိုတ်းတိုၵ်း တေၵႂႃႇပွႆႇမၢၵ်ႇတီႈဝဵင်းလူင်မွတ်ႉသၵူဝ်ႇၼၼ်ႉၵေႃႈ ထုၵ်ႇၺႃးရတ်ႉသျႃးၶဝ်ၼႆႉ ယိုဝ်းတူၵ်းၶိုၼ်းမူတ်း ဝႃႈၼႆၶႃႈဢေႃႈ။ ပေႃးၵမ်းၼႆႉတႄႉၵေႃႈ ဢမ်ႇမီးၵူၼ်းလႆႈႁပ်ႉမၢတ်ႇၸဵပ်း ဢမ်ႇၼၼ်ၵေႃႈ ၵူၼ်းလူႉသဵင်ႈသၢႆၸႂ်ၼႆၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈဝႃႈ ယွၼ်ႉပိူဝ်ႈဝႃႈ မီးလွင်ႈသူင်ႇတရူၼ်းၶဝ်ႈပိုတ်းတိုၵ်းဝဵင်းလူင် ၼႂ်းပွၵ်ႈၵမ်းၼႆႉလႄႈ ႁဵတ်းႁႂ်ႈတႃႈႁိူဝ်းမိၼ် ဢၼ်မီးၸိုဝ်ႈဝႃႈ ဢၼူႇၵူဝ်ႇဝူဝ်ႇ ၼႆၼႃႇ ဢၼ်ၼႆႉၵေႃႈ တေလႆႈဝႃႈပဵၼ်တႃႈႁိူဝ်းမိၼ်ဢၼ်ယႂ်ႇလႄႈလမ်ႇလွင်ႈ ၼိုင်ႈၼႂ်းသၢမ်ၶွင် ၼႂ်းဝဵင်းလူင်မွတ်ႉသၵူဝ်ႇ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼႃႇ။ လႆႈႁပ်ႉၽွၼ်းတုမ်ႉယွၼ်ႈ ႁိူဝ်းမိၼ်တီႈတေမႃးၵိုတ်းၼၼ်ႉၼႆၵေႃႈ ဢမ်ႇၸၢင်ႈမႃးၼၼ်ႉၶႃႈၼႃႇၼေႃႈ။ လႆႈပိၼ်ႇၵႂႃႇၵိုတ်းထႅင်ႈတီႈတႃႈႁိူဝ်းမိၼ်တၢင်ႇတီႈတႅၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁိူဝ်းမိၼ်ဢၼ်လုၵ်ႉမႃးတီႈတူႇရၵီႇ ဢႃႇရပ်ႉဢေႇမီႇရဵတ်ႉ လႄႈတင်းဢီႇၵျိပ်ႉ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈ။ ႁႅဝ်လႄႈ တေလႆႈဝႃႈ မီးလွင်ႈၵိုတ်းပိုၼ်ၽၢဝ်ႇႁႂ်ႈၵိုတ်း ၼႂ်းတွၼ်ႈၶွင်ၵၢၼ်ၸႂ်ႉတိုဝ်းႁိူဝ်းမိၼ်တီႈၼႆႈ ပဵၼ်လၢႆလၢႆၸူဝ်ႈမူင်းလူးၵွၼ်ႇၼႆၶႃႈၼႃႇ။ မိူဝ်ႈငဝ်းလၢႆး မိူဝ်ႈၽွင်းတီႈပဵၼ်ၸိူင်ႉၼၼ်ယူႇၼၼ်ႉၼႆၶႃႈဢေႃႈ။ တၢင်းၾၢႆႇသိုဝ်ႇၶၢဝ်ႇရတ်ႉသျႃး ႁၢႆးငၢၼ်းဝႃႈ တရူၼ်းဢၼ်ၼႆႉၼႆႉၶႃႈၼႃႇ တရူၼ်းတီႈဢၼ်ထုၵ်ႇသူင်ႇမႃးပိုတ်းတိုၵ်း တီႈဝဵင်းလူင်မွတ်ႉသၵူဝ်ႇ ပွၵ်ႈၵမ်းၼႆႉၼႆၶႃႈ။ မီးတရူၼ်းလမ်းၼိုင်ႈၶႃႈ ထုၵ်ႇၺႃးယိုဝ်းတီႈၼႂ်းဝဵင်းၶူဝ်ႇပိၼ်ႇၵႃႇ ယူႇႁၢင်ႇၵႆၵၼ်တင်းတႃႈႁိူဝ်းမိၼ် ဝီႇၼူဝ်ႇၵူဝ်ႇဝူဝ်ႇ ၵႂႃႇတၢင်းပွတ်းၸဵင်ႇၸၢၼ်းဝၼ်းတူၵ်း 36 ၵီႇလူဝ်ႇမႅတ်ႉၶႃႈၼေႃႈ။ ထႅင်ႈတရူၼ်း ထႅင်ႈလမ်းၼိုင်ႈ သမ်ႉထုၵ်ႇၺႃးယိုဝ်းတူၵ်းတီႈမူႇဝၢၼ်ႈ ဝႃႇလူႇလူဝ်ႇၼႆၶႃႈ။ ဢေႃႈ ယူႇၸမ်ၸမ်တႃႈႁိူဝ်းမိၼ်ၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၵၢၼ်သူင်ႇတရူၼ်းၶဝ်ႈပိုတ်းတိုၵ်း တီႈဝဵင်းလူင်မွတ်ႉသၵူဝ်ႇ ၼႂ်းပွၵ်ႈၵမ်းၼႆႉၼႆႉတႄႉၵေႃႈ ဢမ်ႇၸႂ်ႈပွၵ်ႈဢွၼ်တၢင်းၶႃႈ။ မိူဝ်ႈၵွၼ်ႇၵေႃႈမီးမႃးထႅင်ႈ မိူဝ်ႈၵွၼ်ႇၵေႃႈယၢမ်ႈမီးမႃးယူႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ၼႂ်းပွၵ်ႈၵမ်းၼႆႉၼႆႉ တၢင်းၾၢႆႇရတ်ႉသျႃးတႄႉၵေႃႈ ၶဝ်ၼႄဝႃႈပဵၼ်ၼမ်ႉမိုဝ်းၶွင်ယူႇၶရဵၼ်း၊ ၵူၺ်းၵႃႈ တၢင်းၾၢႆႇယူႇၶရဵၼ်းတႄႉၵေႃႈ ဢမ်ႇပႆႇဢွၵ်ႇမႃးလၢတ်ႈဢီႈသင် ၵဵဝ်ႇၵပ်းလွင်ႈၼႆႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ရွႆႇတိူဝ်ႇ BBC ၼႆၶႃႈဢေႃႈ။ ဢေႃႈၶႃႈၼေႃႈ ၵေႃႈတေလႆႈဝႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးရတ်ႉသျႃးလႄႈတင်းယူႇၶရဵၼ်း ပေႃးဝႃႈမႃးၵေႃႈ ငဝ်းလၢႆးၼႆႉ ဢမ်ႇပႆႇပေႃးလီ မၼ်းၵေႃႈတိုၵ်ႉမီးလွင်ႈယိုဝ်းၵၼ်ၵႂႃႇ ယိုဝ်းၵၼ်မႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ မၼ်းပဵၼ်ပၢင်တိုၵ်းမိူင်းတေႃႇမိူင်းၼႆႉ မၼ်းၵေႃႈႁႅင်းဝႆႉၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ မီးတင်းၼမ်ၶႃႈ။ ဢၼ်လႆႈပၢႆႈဢွၵ်ႇၵႂႃႇ မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈၼႃႇ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽွမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယိၼ်းသူးယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။